မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၸုမ်းပိတ်ႉမၢၵ်ႇၼင်ဢီႇရၢၼ်ႇ ႁွတ်ႈထိုင်တီႈမိူင်းဢမေႇရိၵႃႇယဝ်ႉၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် လွင်ႈတူင်ႉၼိုင် ဢၼ်ၵိုၵ်းပိုၼ်းၼႆၵေႃႈ ဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လႆႈႁူႉဝႃႈ ၸုမ်းပိတ်ႉမၢၵ်ႇၼင်ၶွင်ဢီႇရၢၼ်ႇၼၼ်ႉၶႃႈ ႁွတ်ႈထိုင်တီႈမိူင်းဢမေႇရိၵႃႇယဝ်ႉ ပိူဝ်ႈတႃႇၶဝ်ႈၶႅင်ႇ ၼႂ်းပၢင်ပိတ်ႉမၢၵ်ႇၼင် လူၵ်ႈလုမ်ႈၾႃႉၶႃႈၼေႃႈ FIFA World Cup 2026 ၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ ဢၼ်ပဵၼ်ၸုမ်းပိတ်ႉမၢၵ်ႇၼင်ၶွင်ဢီႇရၢၼ်ႇၶႃႈ ၵေႃႈလႆႈႁွတ်ႈၽႅဝ်တီႈ ၵႂၢင်းႁိူဝ်းမိၼ် Los Angeles တီႈၶႄႇလီႇၾေႃးၼီးယႃး မိူင်းဢမေႇရိၵႃႇယဝ်ႉ ယဝ်ႉတူဝ်ႈလီငၢမ်းၵႂႃႇၼႆၶႃႈၼေႃႈ။ ဝၢႆးလင်သေ ၸႂ်ႉၶၢဝ်းယၢမ်းမိၼ်ယူႇ 30 မိၼိတ်ႉၶႃႈ ၶီႇမႃးတၢင်းႁိူဝ်းမိၼ် Airbus A320 လုၵ်ႉတီႈဝဵင်း တီႇႁူဝ်ႇၼႃႇ မိူင်းမႅၵ်ႉသီႇၵူဝ်ႇၶႃႈ။ တီႈၼၼ်ႈၵေႃႈ ပဵၼ်တီႈဢၼ်ၸိူဝ်းၶဝ်ၼၼ်ႉ လိုဝ်ႈႁိူဝ်ႉလိုဝ်ႈၸႂ် ႁဵဝ်ႇၵေႃႈ ၽိုၵ်းၸူဝ်ႈၶၢဝ်းဢွၼ်ၼႃႈၼႆႉ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈမႃးထိုင်တီႈႁူင်းလိုဝ်ႈသဝ်း တၢင်းပွတ်းတွၼ်ႈ မႅၼ်ႇႁႅတ်ႉတၼ်ႇ ပီႇၶျ်ၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ပလိၵ်ႈဢမေႇရိၵၢၼ်ႇၼႆႉၵေႃႈ လႆႈဢဝ်ႁူမ်ႇလူမ်ႈ ၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ မီးလွင်ႈပိၵ်ႉသဵၼ်ႈတၢင်းပႆ ပေႃးယဝ်ႉၵေႃႈ မီးလွင်ႈႁဵတ်းႁူဝ်ႉၼၢမ်ဝႃႈ ႁိမ်းႁွမ်းတီႈႁူင်းလိုဝ်ႈသဝ်းၸိူဝ်းၼႆႉၼႆဢေႃႈ ပိူဝ်ႈတႃႇဢဝ်ႁူမ်ႇလူမ်ႈသုင်သုတ်းပၼ်ၵူၼ်းပိၵ်ႉမၢၵ်ႇၼင်ၸၢဝ်းဢီႇရၢၼ်ႇၶဝ်ၼႆဢေႃႈ။ ပဵၼ်သမ်ႉဝႃႈၼႂ်း LA ၼေႃႈ Los Angeles ၶႃႈ တေမီးလွင်ႈၶဵင်ႈၶႅင် ၾၢႆႇလွင်ႈႁူမ်ႇလူမ်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ ဢွၼ်တၢင်းတီႈတေဢွၵ်ႇၶၢဝ်းတၢင်းလုၵ်ႉတီႈမႅၵ်ႉသီႇၵူဝ်ႇမႃးၼၼ်ႉၼႆၵေႃႈ မီးၵူၼ်းမိူင်းဢီႇရၢၼ်ႇ တီႈၼႂ်းဝဵင်းတီႇႁူဝ်ႇၼႃႇၼၼ်ႉ လႆႈဢွၼ်ၵၼ်ဢွၵ်ႇမႃး ႁဵဝ်ႇၵေႃႈ သူင်ႇသဵင်ပၼ်ႁႅင်းၸႂ် ၸုမ်းပိၵ်ႉမၢၵ်ႇၼင်ဢီႇရၢၼ်ႇၼႆႉ ၼင်ႇတႄႉတႄႉဝႃႈဝႃႈ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ဝႃႈ မၼ်းမီးလွင်ႈလၢၵ်ႇလၢႆးၸိူင်ႉႁိုဝ်လႃႇၼႆ ၸင်ႇတေလႆႈဝႃႈ လၢၵ်ႇလၢႆးၼႃႇၼႆဢေႃႈ ပီႈၼွင်ႉႁဝ်းၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပိူင်ပဵၼ်ပွၵ်ႈၵမ်းၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈ ၼႂ်းပိုၼ်းၾုတ်ႉပေႃး လူၵ်ႈလုမ်ႈၾႃႉၵေႃႈလႆႈ ၼပ်ႉတင်ႈတႄႇမိူဝ်ႈပီ 1930 ၼေႃႈ တီႈဢၼ်မိူင်းၸဝ်ႈတႃႇၼ ဢမေႇရိၵၢၼ်ႇၶႃႈ ပိုတ်ႇႁပ်ႉတွၼ်ႈၸုမ်းပိတ်ႉမၢၵ်ႇၼင် ဢၼ်လုၵ်ႉမႃးတီႈမိူင်းဢၼ်မီးပၼ်ႁႃ ပတိၶၢတ်ႈၵၼ်ဝႆႉၼၼ်ႉ ႁဵတ်းၸိူင်ႉၼႆဢေႃႈ။ လွင်ႈတီႈဢၼ် ႁိူဝ်းမိၼ်တၢင်ႇၸုမ်းပိတ်ႉမၢၵ်ႇၼင်ၶွင်ဢီႇရၢၼ်ႇၶဝ်ၶႃႈၼေႃႈ မိၼ်လူင်းသူႇၸူးၽႅၼ်ႇလိၼ်ဢမေႇရိၵၢၼ်ႇၼၼ်ႉၼႆၼေႃႈ မၼ်းၵေႃႈ ပဵၼ်သၢႆငၢႆငဝ်းလၢႆးတီႈဢၼ်လီၼၼ်ႉၶႃႈၼႃႇၼေႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ လိုဝ်းလင်ၵႂႃႇ တူဝ်ႈတၢင်းလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လိူဝ်သေၼၼ်ႉၵေႃႈ တၢင်းၾၢႆႇဢီႇရၢၼ်ႇလႄႈ တၢင်းဢမေႇရိၵၢၼ်ႇၼႆႉၵေႃႈ လႆႈမီးလွင်ႈဢုပ်ႇဢူဝ်း ပိူဝ်ႈတႃႇၵိုတ်းတိုၵ်းၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆပႃး ႁဵတ်းၼႆၶႃႈဢေႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈဝႃႈ ဢီႇရၢၼ်ႇၶဝ်ၼၼ်ႉ ၶဝ်လႆႈမႃးၶႅင်ႇၸိူင်ႉႁိုဝ်ၽွင်ႈၼႆ လႆႈႁူႉဝႃႈ ဢၼ်ၸုမ်းပိတ်ႉမၢၵ်ႇၼင်ၶွင်ဢီႇရၢၼ်ႇၶဝ်ၼႆႉၼႃႇ ပေႃးဝႃႈၶဝ်ပိၵ်ႉယဝ်ႉ ၸုပ်ႈႁႅၵ်ႈၼႆႉ မၼ်းတေမီးလၢႆၶႅၵ်ႇ လၢႆၶႅၵ်ႇ ႁႂ်ႈၼႆၸႂ်ႈ။ ၶဝ်ၼႆႉၵေႃႈ တေမိၼ်ပွၵ်ႈၵႂႃႇတီႈပိုၼ်ႉတီႈဢၼ်ၶဝ်ယူႇသဝ်းလႄႈ ၽိုၵ်းပိတ်ႉမၢၵ်ႇၼင်ဝႃႈသင်ၶဝ်ၼၼ်ႉ တီႈဝဵင်းတီႇႁူဝ်ႇၼႃႇ မိူင်းမႅၵ်ႉသီႇၵူဝ်ႇၶိုၼ်း ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ပေႃးဝႃႈထိုင်ၶိင်ႇတေၶႅင်ႇထႅင်ႈၼႆ ၶဝ်ၵေႃႈၸင်ႇၶိုၼ်းမိၼ်ၶဝ်ႈမႃးတီႈမိူင်းဢမေႇရိၵႃႇထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းမႃးတူၺ်းၶပ်ႉမၢႆၶႃႈၼေႃႈ ၶဝ်ပိတ်ႉမၢၵ်ႇၼင် ဝၼ်းလႂ်ၽွင်ႈၼႆၵေႃႈ မိူဝ်ႈၼႆႉၵမ်းလဵဝ်ၶႃႈၼႃႇ ၵူႈၵေႃႉ။ ၶၢဝ်းယၢမ်း ဢၼ်ၼႆႉပဵၼ်ၶၢဝ်းယၢမ်းတီႈၼႂ်းၼိဝ်းယွၵ်ႉၶႃႈၼေႃႈ ဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်း 9 မူင်းၼႆႉၶႃႈ။ ပေႃးဝႃႈ ၵၢင်ၼႂ်ဝၼ်းဢင်းၵၢၼ်း တီႈတၢင်းမိူင်းႁူမ်ႈတုမ်ၶႃႈၼေႃႈ ၵေႃႈမိူင်းဢမေႇရိၵႃႇ တီႈၼိဝ်းယွၵ်ႉၼႆႉ တေပဵၼ်ၵၢင်ၶမ်ႈဝၼ်းၸၼ် ၸိူင်ႉၼႆၶႃႈဢေႃႈၼေႃႈ။ ဢီႇရၢၼ်ႇၼႆႉၶႃႈ တေၶႅင်ႇၵၼ်တင်း ၼိဝ်းၸီႇလႅၼ်ႇၶႃႈ တီႈ Los Angeles California ၼႆဢေႃႈ။ ယဝ်ႉၵေႃႈ ထႅင်ႈဝၼ်းၼိုင်ႈသမ်ႉ ပဵၼ်ဝၼ်းတိတ်ႉ ဝၼ်းထီႉ 21 လိူၼ်ထူၼ်ႈ 6 ပီ 2026 ၶႃႈ။ ဢီႇရၢၼ်ႇတေၶႅင်ႇၵၼ်တင်း ပႄႇလ်ယဵမ်ႇၶႃႈ။ ဢၼ်ၼႆႉၵေႃႈ တေပဵၼ်တီႈ Los Angeles California ၶႃႈ။ ၶၢဝ်းယၢမ်းဝၢႆးဝၼ်း 3 မူင်းၶႃႈၼေႃႈ။ ၵမ်းၼႆႉ ဝၼ်းသုၵ်း ဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၶိုၼ်းလိုၵ်ႉ 11 မူင်းၶႃႈ။ ဢၼ်ၼႆႉသမ်ႉ ဢီးၵျိပ်ႉ လႄႈတင်း ဢီႇရၢၼ်ႇၶႃႈ။ ဢၼ်ၼႆႉတေၶႅင်ႇတီႈ ဝေႃႇသျိင်ႇတၼ်ႇ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶပ်ႉမၢႆလွင်ႈၶႅင်ႇပွတ်းတွၼ်ႈတွၼ်ႈၼိုင်ႈ ဝႃႈၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၸိူဝ်းၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ဢူဝ်း ၵေႃႈပဵၼ်လွင်ႈတီႈလီၼေႃႈ၊ ၵၢၼ်မိူင်းၵေႃႈပဵၼ်ၵၢၼ်မိူင်း၊ ၵၢၼ်သိုၵ်းၵေႃႈၵၢၼ်သိုၵ်း၊ လွင်ႈလဵၼ်ႈႁႅင်းၵေႃႈ ၼွင်ႉလဵၼ်ႈႁႅင်း ပိူၼ်ႈဢမ်ႇဢဝ်မႃးၵႅဝ်ႈလေႃးလႄးၵၼ်ၼေႃႈ။ မၢင်ၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ်လူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းဢိတ်းၶႃႈၼေႃႈ။ ၶၼ်ၼမ်ႉမၼ်းတႄႉလူင်းယဝ်ႉၼႃႇ ၶၼ်ၶမ်းၼႆႉ တေၶိုၼ်ႈၼႃႇ တေလူင်းႁႃႉ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈသွင်သၢမ်ဝၼ်းတီႈပူၼ်ႉမႃးၼႆႉ ႁၼ်ၶၼ်ၶမ်းလူင်းၼေႃႈ ႁဵတ်းလႄႈ မိူဝ်ႈဝႃးမိူဝ်ႈသိုၼ်းၼႆႉ မိူၼ်ႁၢင်ႈၶိုၼ်ႈ ႁဵတ်းၸိူင်ႉၼႆဝႃႈၼႃႇ။ ဢူဝ်ႈ ၶိုၼ်ႈထႅင်ႈဢဝ်ၶႃႈ ပီႈၼွင်ႉႁဝ်း။ ၶၼ်ၶမ်းၶႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 66,650၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,850။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 65,224၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 67,650 ၼႆၶႃႈဢေႃႈ။ ၶၼ်လႅၵ်ႈငိုၼ်း 1 တေႃႇလႃႇဢမေႇရိၵၼ်ႇ လႅၵ်ႈလႆႈငိုၼ်းထႆး 32.56 ၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းတႅင် သႅၼ်းပၢၼ်ၵဝ်ႇ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵျၢမ်းၼႆႉ တေၶၢႆလႆႈယူႇ 9,970,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,070,000 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵျၢမ်းၼႆႉ တေၶၢႆလႆႈယူႇ 9,380,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,480,000။ သႅၼ်းပၢၼ်မႂ်ႇၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းတႅင်ၼႆႉ ၼိုင်ႈၵျၢမ်း တေၶၢႆလႆႈယူႇ 9,800,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,900,000။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵျၢမ်းၼႆႉ တေၶၢႆလႆႈယူႇ 9,220,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,320,000 ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၼ်ၶမ်း တီႈၼႂ်းမိူင်းတႆးလႄႈ မိူင်းႁူမ်ႈတုမ်ၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶႃႈ။ ပေႃးဝႃႈႁဝ်းၶႃႈမီးငိုၼ်းၼွၵ်ႈမိူင်းသေ တေလႅၵ်ႈငိုၼ်းမၢၼ်ႈ 1 တေႃႇလႃႇဢမေႇရိၵၼ်ႇ တေလႅၵ်ႈလႆႈငိုၼ်းမၢၼ်ႈယူႇ 4,221၊ 1 ယူႇရူဝ်ႇ တေလႅၵ်ႈလႆႈ 4,870၊ 1 တေႃႇလႃႇသိင်ႇၵႃႇပူဝ်ႇ တေလႅၵ်ႈလႆႈ 3,220၊ 1 ယွၼ်ႇ တေလႅၵ်ႈလႆႈယူႇ 621၊ 1 တေႃႇလႃႇဢေႃႉသထရေးလီးယႃး တေလႅၵ်ႈလႆႈယူႇ 2,971 ၼႆဢေႃႈ။ ပေႃးဝႃႈႁဝ်းဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းၼွၵ်ႈမိူင်းၶႃႈၼေႃႈ 1 တေႃႇလႃႇၼႆႉ တေလႆႈပၼ်ယူႇ 4,330၊ 1 ယူႇရူဝ်ႇ တေလႆႈပၼ်ယူႇ 5,000 တဵမ်၊ 1 တေႃႇလႃႇသိင်ႇၵႃႇပူဝ်ႇ တေလႆႈပၼ်ယူႇ 3,330၊ 1 ယွၼ်ႇ တေလႆႈပၼ်ယူႇ 638၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,050 ၶႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈၶႃႈၼေႃႈ 100,000 ၼႆႉ တေလႆႈပၼ်ယူႇ 775၊ ပေႃးဝႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆး 100,000 ၼႆႉ တေလႅၵ်ႈလႆႈယူႇ 755 ဝႃႈၼင်ႇၼႆၶႃႈ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶဝ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။